မႂ်ႇသုင် ဢူၺ်းၵေႃႉၼိုင်ႈ ဢွၼ်ႇလၢႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၶူပ်းၺႃးၵၼ်တင်းၶႃႈ ၸၢႆးၽူႈၶမ်းထႅင်ႈၶႃႈ ပီႈၼွင်ႉ။ မႂ်ႇသုင်တင်းသဵင်ႈၶႃႈ။ တေႃႈလဵဝ်ၶႃႈ မႃးႁွတ်ႈဝႆႉတီႈဝတ်ႉၵျွင်းမုၼ်ၸဝ်ႈတီႈၼႆႈၶႃႈၼေႃႈ။ ၶဝ်ဝႃႈမၼ်းႁၢင်ႈလီၼႆၶႃႈဝႃႈ တေပဵၼ်ၸိူင်ႉႁိုဝ်ၼႆ မႃးၶႃႈ တေဢွၼ်ပႃးလႄႈၶႃႈ ပီႈၼွင်ႉ။ မႃး ၶဝ်ဝႃႈတေတင်းၼႆၶႃႈ။ ပေႃးဝႃႈႁဝ်းၶႃႈမႃးႁွတ်ႈၼႂ်းဝၢင်းၵျွင်းမုၼ်ၸဝ်ႈၼႆၵေႃႈ တေလႆႈဝႃႈႁၢင်ႈလီသႃႇတႃ လီဝႆႈလီသႃႇတိၵ်းတိၵ်းၶႃႈ ပီႈၼွင်ႉၼေႃႈ။ ၼႆၶႃႈ ဝတ်ႉဝႃးၵေႃႈႁၢင်ႈလီ လမ်ယႂ်ႇလီၼႃႇၶႃႈၼေႃႈ။ ၵူၼ်းၸွမ်းႁိမ်းႁွမ်းၼႆၵေႃႈ ၼႆၶႃႈ တေလႆႈႁၼ်မီးၽြႃးလူင်သူယႂ်ႇယႂ်ႇ တႂ်ႈႁူမ်ႈမႆႉၼႆၶႃႈ ပီႈၼွင်ႉၼေႃႈ။ ၼႆၶႃႈ တီႈဢၼ်ပိူၼ်ႈမႃးလူႇမႃးတၢၼ်းမႃးဝႆႈၼႆၵေႃႈ မီးႁၢင်ႈဝူဝ်းလူင်ၸိူဝ်းၼႆႉၶႃႈ ပီႈၼွင်ႉ။ ဝူဝ်းလူင်တူဝ်ယႂ်ႇၼႃႇ ႁႂ်ႈမၼ်းၵႃႈမီးပႃးၵႂၢႆးထႅင်ႈၶႃႈ ပီႈၼွင်ႉ။ ၶဝ်ၵေႃႈယၢဝ်းဝႃႈယၢဝ်းၶႃႈ။ ႁဝ်းၶႃႈၵေႃႈမႃးလႄႇတူၺ်းၸွမ်းႁိမ်းႁွမ်းၼႆႉႁႄႉၼႆၶႃႈ။ မႃးႁူပ်ႉၺႃးသႂ်ႇပဵၼ်ၸၢင်ႉလူင်ၶႃႈ ပီႈၼွင်ႉၼေႃႈ။ တူဝ်လဵၵ်ႉတူဝ်ယႂ်ႇ တူဝ်ၵၢင်ၶႃႈ သွၼ်ႉၵၼ်ဝႆႉၼမ်ၼႃႇၶႃႈၼေႃႈ။ ၼႆၶႃႈ တူဝ်လဵၵ်ႉၵေႃႈမိူၼ်တူဝ်ယႂ်ႇ တူဝ်ယႂ်ႇၵေႃႈမိူၼ်တူဝ်လဵၵ်ႉၶႃႈၼေႃႈ။ ၼႆၶႃႈ လူၺ်ႈၸၢင်ႉၽိူၵ်ႇငႃးလႅင် ၸၢင်ႉၽိူၵ်ႇငႃးလိူင်ၶႃႈ ပီႈၼွင်ႉၼေႃႈ။ ၼႆၶႃႈ တၢင်းလင်ၵေႃႈ ၵူၼ်းမႃးလႄႇမႃးလဵၼ်ႈၶႃႈ ပီႈၼွင်ႉ။ ၼႆၶႃႈ ဢဝ်ဢၼ်ပဵၼ်တၢင်း တၢင်းၼႃႈၵျွင်းၶႃႈၼေႃႈ။ ၵူၼ်းမႃးၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ တူၺ်းၶႃႈလူး။ ၼမ်တႄႉၼမ်ဝႃႈၶႃႈၼေႃႈ။ ၼႂ်းၵျွင်းၼႆႉၵေႃႈ တေမီးၼၢႆးၶၢဝ်ၶဝ်ၸိူဝ်းၼႆႉမႃး ၵမ်ႈၽွင်ႈၵေႃႈ မႃးၵမ်သိၼ် မႃးႁဵတ်းၵၢၼ်လီၵုသူဝ်ႇၵၼ်ၼေႃႈ။ ၵွပ်ႈဝႃႈ ဝၼ်းၶႃႈ ဝၼ်းၼႆႉၼႆႉ မၼ်းပဵၼ်ဝၼ်း လိူၼ်ႁူၵ်းလပ်းၼႆၶႃႈၼေႃႈ။ ၼႆၶႃႈ ၵူၼ်း သႂ်ႇၶူဝ်းၽိူၵ်ႇၶူဝ်းၶၢဝ်ႁေ ဢွၼ်ၵၼ်မႃးၼင်ႈတြႃး မႃးႁဵတ်းၵၢၼ်လီၵုသူဝ်ႇၵၼ်ၵေႃႈ ဢမ်ႇငၢႆႈငၢႆႈၶႃႈ ပီႈၼွင်ႉၼေႃႈ။ ၵူၼ်းမိူင်းပိူၼ်ႈၵေႃႈ ႁဵတ်းၵၢၼ်လီၵုသူဝ်ႇၼႆႉၵေႃႈ ႁဵတ်းတႄႉႁဵတ်းဝႃႈၶႃႈ ၼႆၶႃႈ။ တႃႇတီႈလဵၼ်ႈလုၵ်ႈဢွၼ်ႇၼႆႉၵေႃႈ မီးပၼ်ၶႃႈၼေႃႈ။ တႃႇလုၵ်ႈဢွၼ်ႇၶဝ် မႃးလဵၼ်ႈ မႃးလဵၼ်ႈ မႃးတူၺ်းၼႆႉၵေႃႈ ၼႆၶႃႈ။ ၼင်ႇႁိုဝ်မႃးႁွတ်ႈယဝ်ႉ တေလႆႈၶီႈၶီႈငဝ်ငဝ်ၶႃႈၼေႃႈ။ ႁဵတ်းပၼ်မႃးတၢင်းလဵၼ်ႈႁေ တၢင်းလင်ၶႃႈ မီးပၼ်ၼမ်ႉၼွင်ၼႆၶႃႈၼေႃႈ။ ၼႆႉမီးႁၢင်ႈမၢၵ်ႇပၵ်းလူင်ႁႂ်ႈၵွၼ်ႇၶႃႈ ပီႈၼွင်ႉ။ ၼႆႉၵေႃႈတေပဵၼ်ႁၢင်ႈမၢၵ်ႇပၵ်းၶႃႈ ပီႈၼွင်ႉ ႁၢင်ႈမၢၵ်ႇပၵ်းလူင်ၼေႃႈ။ တၢင်းလင်ၶႃႈၼႆႉၶႃႈ ပီႈၼွင်ႉၼေႃႈ ႁၢင်ႈလီၼႃႇၶႃႈ ပီႈၼွင်ႉ။ မၼ်းတေပဵၼ်မိူၼ်ၸိူင်ႉၽြႃးၶၢဝ်ၶၢဝ်ၶႃႈ ပီႈၼွင်ႉၼႆႉၶႃႈ။ ၶၢဝ်ၶႃႈ တေပဵၼ် ၽြႃးၶၢဝ် ၵိင်ႇၼႆႉ သူယႂ်ႇ ၼႃႇၶႃႈ။ ၶဝ်ဝႃႈတၢင်းၼႂ်းၶႃႈ ပီႈၼွင်ႉ။ တီႈၼႆႈၶႃႈ တေပဵၼ်သႅင်ႇတၢင်းၵိၼ် ပိူၼ်ႈမႃးၵိၼ်တၢင်းၵိၼ်ၶႃႈ ပီႈၼွင်ႉၼႆႉၶႃႈ။ ဢွၼ်ၶဝ်ဝႃႈတူၺ်းၶႃႈ ပီႈၼွင်ႉၼေႃႈ။ ဢွၼ်ၶဝ်ဝႃႈတူၺ်း တီႈၽြႃးၶၢဝ်ၶၢဝ်ၼၼ်ႉ ၸမ်ၸမ်ၼႆၶႃႈ ပီႈၼွင်ႉၼေႃႈ။ မႃး ပီႈၼွင်ႉၼႆႉၶႃႈ ၵႂႃႇတူၺ်းၶႃႈ ပဵၼ်မၼ်းၼႆႉ ၵႂႃႇတူၺ်းၸွမ်းမၼ်းၼေႃႈ။ ဝႆႉၸွမ်းပီႈၼွင်ႉ ၽြႃးၶၢဝ် တေမီး ၼၵ်ႉၵႃး ၼႆၶႃႈ ပီႈၼွင်ႉၼေႃႈ။ ၼႆၶႃႈ ၸွမ်း ၽၢႆႇႁွင်ႈၽြႃးၶၢဝ် တေမီးထမ်ႈၼၵ်ႉၵႃးၶႃႈ ပီႈၼွင်ႉၼေႃႈ။ ၶဝ်ႈၵႂႃႇတူၺ်းၼႂ်းထမ်ႈၼႆႉၵေႃႈ ႁၢင်ႈလီၼႃႇၶႃႈ။ ၾႆးမၼ်းပေႃးၶဵဝ်ၶဵဝ် ၶွင်ၶွင်လိူင်လိူင်မူတ်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈပိူၼ်ႈမႃးလူႇမႃးဝႆႈတီႈၼိုင်ႈၶႃႈၼေႃႈၼႆႉ။ ဢၼ်ၼႆႉႁၢမ်းတေပဵၼ်တၢင်း ၶဝ်ႈၵႂႃႇမၼ်းၼေႃႈ။ ၵႂႃႇတီႈၽြႃးၶၢဝ် ယူႇ ၸွမ်းတၢင်းႁႄႉ ယူႇၸွမ်းတၢင်းႁႄႉ တၢင်းလင်ၶႃႈၼႆႉ တေမီးၽြႃးၶၢဝ်ၶၢဝ် ၶႃႈၼေႃႈ ၼႆႉၶႃႈ။ မုင်ႈၽြႃးၶၢဝ် ဢၼ်ၵိင်ႇဝႆႉယူႇၼၼ်ႉ သူယႂ်ႇယႂ်ႇၼၼ်ႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉ မုင်ႈႁၼ်ၵႂႃႇတၢင်းလင်ၶႃႈ ၼႆႉၶႃႈၼေႃႈ။ တေပဵၼ်ၸိူင်ႉႁိုဝ်ၼႆမႃး တေပဵၼ်တၢင်းၵူၼ်းၶဝ်ႈၵူၼ်းဢွၵ်ႇၶႃႈ ပီႈၼွင်ႉ ၼႆႉၶႃႈ။ ၵူၼ်းမႃးလႄႇၵေႃႈၼမ်ၼႃႇၶႃႈ။ ၵိင်ႇယူႇၼၼ်ႉၶႃႈၼေႃႈ။ ပေႃးယူႇၵႆၵႆတူၺ်း တေႁၼ်လီၶႃႈ ပီႈၼွင်ႉ။ ၵမ်းပေႃးႁဝ်းၶႃႈၵႂႃႇၸမ်ၸမ် ႁႂ်ႈလီပေႃးၼႆ ထႅင်ႈၵမ်းၶႃႈ မၼ်းတေဢမ်ႇပေႃးႁၼ်လီၶႃႈၼေႃႈ။ ၵေႃႈဝႃႈမၼ်းသူယႂ်ႇႁႅင်းၼႃႇၶႃႈ ပီႈၼွင်ႉ ၼႆႉၶႃႈ။ ၽြႃးၶၢဝ်ၶၢဝ် ပဵၼ်ၽြႃးၵိင်ႇၶႃႈ ပီႈၼွင်ႉ။ ပေႃးႁဝ်းယူႇၵႆၵႆ ႁႂ်ႈၼႆ သမ်ႉႁၼ်တင်းမူတ်း ၵူၺ်းၵႃႈ မၼ်းဢမ်ႇႁၼ်ၸႅင်ႈလီၶႃႈၼေႃႈ။ ပေႃးႁဝ်းယူႇၸမ်ၸမ်ၼႆၶႃႈ ႁၼ်ၸႅင်ႈလီ ၵူၺ်းၵႃႈ ဢမ်ႇလႆႈတင်းမူတ်းၼႆၶႃႈ ပီႈၼွင်ႉ။ ၵူၼ်းမႃးလူႇမႃးဝႆႈၵေႃႈၼမ်ၼႃႇၶႃႈ။ ဢၼ်ၼႆႉၶႃႈ မႃးယူႇဝႆႉၼိူဝ်ပလၢင်ႇမၼ်းၸဝ်ႈ ၼိူဝ်ပလၢင်ႇၽြႃးပဵၼ်ၸဝ်ႈၼႆၶႃႈၼေႃႈ။ တၢင်းၼိူဝ်ၼႆႉၶႃႈ တီႈႁိမ်းၽြႃးၼႆႉ ၵမ်းလဵဝ်ၶႃႈၼႆႉ ၸမ်ၼႃႇၶႃႈ ပီႈၼွင်ႉၼေႃႈ။ တူၺ်းႁၼ်မႃးယူႇမိူင်းၵႆၼၼ်ႉၼႆၶႃႈ မၼ်းတေလုၵ်ႉတၢင်းတႂ်ႈႁႂ်ႈၶိုၼ်ႈမႃးၶႃႈ ပီႈၼွင်ႉ။ မၼ်းမီးၶူဝ်လႆၶိုၼ်ႈမႃးထႅင်ႈၶႃႈၼေႃႈ။ ပေႃးဝႃႈယူႇတၢင်းတႂ်ႈၼႆႉ တေဢမ်ႇပေႃးႁၼ်လီထိုင်တၢင်းၼႆႉၶႃႈ။ ပေႃးၶိုၼ်ႈမႃးၸမ်ၸမ်ႁႂ်ႈၼႆၵေႃႈ ဢမ်ႇႁၼ်လီၼႃႇ။ ၵူၺ်းၵႃႈဝႃႈ မၼ်းဢမ်ႇၸၢင်ႈပေႃးထၢႆႇလီလီၶႃႈၼႃႇ ပီႈၼွင်ႉ။ သူယႂ်ႇႁႅင်းၼႃႇၶႃႈၼေႃႈ။ တီႈၼႆႈၶႃႈ တီႈပိူၼ်ႈမႃးလူႇမႃးတၢၼ်းၼႆၵေႃႈ ၶဝ်တေႁဵတ်းႁႂ်ႈၼႆၶႃႈဝႃႈ ဢဝ်ဝႃႈ ဢဝ်လဵၼ်ဝၢတ်ႇလဵၼ်သိပ်း မႃးသဵပ်ႇမႃးၼဵပ်း ၵမ်ႈၽွင်ႈၵေႃႈ ဢဝ်မၢင်သၢဝ်း မႃးလူႇမႃးဝၢင်းဝႆႉႁႂ်ႈၼႆၶႃႈ ပီႈၼွင်ႉ။ ၵေႃႈဝႃႈ မၼ်းမီးတီႈလူႇၶၢမ်ႇ မၼ်းမီးတီႈဢီႈသင်ၶႃႈၼေႃႈ။ ဢၼ်ၼႆႉသမ်ႉ တေပဵၼ်ႁိမ်းတၢင်းၶၢင်ႈၽြႃးၶၢဝ်ၼၼ်ႉ တေမီး ထမ်ႈၼၵႃးႁႂ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးလူႇမႃးယွၼ်း ၵမ်ႈၽွင်ႈၵေႃႈ တေမႃးယွၼ်းသူး ၶဝ်ပွၵ်ႈထီႇပွၵ်ႈႁူၺ်ႁႂ်ႈၼႆ တေဢမ်ႇႁူႉၶႃႈၼေႃႈ။ ၼႆႉၶႃႈၼေႃႈ ၼႆႉသမ်ႉ တေပဵၼ်တီႈၶဝ်ၶၢႆ ၶူဝ်းလူႇၶူဝ်းတၢၼ်းၶႃႈ ပီႈၼွင်ႉ။ ၵမ်ႈၽွင်ႈၵေႃႈ ၼႆႉၶႃႈ မႃးသိုဝ်ႉဢွၵ်ႇၵႂႃႇလူႇ ၼၢႆးၶၢဝ်ႁဝ်းႁမ်ႉ ၶိုၼ်ႈတေႃႉၶဝ်မႃးႁႂ်ႈၼႆၶႃႈၼေႃႈ။ ပိူၼ်ႈမႃးသိုဝ်ႉၶဝ်ဝႃႈ တၢင်းၼႂ်းၼႆႉ ႁႂ်ႈၵႂႃႇလူႇတီႈ ၼၵႃးၼၼ်ႉ ၵႂႃႇလူႇၵႂႃႇဝႆႉ ၼၢႆးၶၢဝ်ႁဝ်းႁမ်ႉ ၶိုၼ်ႈတေႃႉၶဝ်မႃးၶၢႆႁႂ်ႈၼႆၶႃႈၼေႃႈ။ ပၼ်ႇတွင်ႇပၼ်ႇမူၼ်ႉႁႂ်ႈၼႆၶႃႈၼေႃႈ။ မေႃသဵင်ၼႆၶႃႈ ၶူဝ်းလူႇဝႃႈၼေႃႈ ႁႂ်ႈၼႆၵူၺ်းၶႃႈ။ ၸႃႉမႃးလူႇမႃးတၢၼ်းၵေႃႈ သိုဝ်ႉဢွၵ်ႇမႃးလူႇမႃးတၢၼ်း၊ ၸႃႉဢၼ်တေႃႉၶဝ်ၵႂႃႇၶၢႆၵေႃႈ တေႃႉၶဝ်ၵႂႃႇၶၢႆၼႆၶႃႈ ပီႈၼွင်ႉၼေႃႈ ၼႆၶႃႈ။ ဢၼ်ၼႆႉၵေႃႈ မီးႁိမ်းၵၼ်ၶႃႈ။ ထမ်ႈၼၵႃးလႄႈ တင်းၽြႃးၶၢဝ်ၼႆႉၵေႃႈ မီးႁိမ်းၵၼ်ၶႃႈ ပီႈၼွင်ႉၼေႃႈ။ ပေႃးယူႇၵႆၵႆတူၺ်းမႃးတႄႉ တေႁၼ်တင်းသွင်ဢၼ်ၶႃႈ။ ဢေႃႈ ၼႆ ပေႃးယူႇၸမ်ၸမ်တႄႉ တေႁၼ်တင်းသွင်ဢၼ်ၼေႃႈၶႃႈ။ ၵေႃႈဝႃႈ ဢၼ်လႂ်ၵေႃႈယႂ်ႇၼႃႇၶႃႈၼေႃႈ။ ၼႆၶႃႈ။ ၽြႃးၶၢဝ်လႄႈတင်း ၼႆႉၶႃႈ ပေႃးႁဝ်းယူႇတီႈၼိူဝ်ၽြႃးၶၢဝ် မုင်ႈတူၺ်းၵႂႃႇတၢင်းၶဝ်ႈမႃးမိူဝ်ႈၵႆႈၶႃႈ ပီႈၼွင်ႉၼေႃႈ။ ပုၼ်ႉၶႃႈ မၢၵ်ႇပၵ်းလိူင်လိူင်မိူဝ်ႈၵႆႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၵျွင်းၽြႃးတီႈၼိုင်ႈၶႃႈ။ ဢဝ်မၼ်းပဵၼ် လွင်ႈယုမ်ႇယမ်ၶဝ်ၸိူင်ႉႁိုဝ် တေဢမ်ႇႁူႉၶႃႈၼေႃႈ။ ၼႆႉၶႃႈ မႃးတိူင်ႇၵၢဝ်ႇယွၼ်းသူး ၵေႃႈမူၼ်ႉၶၢမ်ႈၵႂႃႇတႂ်ႈၼႆႉၶႃႈ ပီႈၼွင်ႉ။ ၸွမ်းၶၢင်ႈၽႃၼႆႉၵေႃႈ ပဵၼ်တႅမ်ႈဝႆႉလိၵ်ႈဢီႈသင်သဵင်မူတ်း ဢမ်ႇႁူႉၶႃႈၼေႃႈ။ ဢမ်ႇမေႃႁေႃးၶႃႈၼေႃႈ။ ၼႆႉၶႃႈ ၵေႃႉလႂ်မႃးၵေႃႈ မႃးယွၼ်းသူး ၶဝ်တေပႃးဝႆႉပၼ်လိၵ်ႈတၢင်းၼိူဝ် ႁႂ်ႈမႃးတူၺ်းတီႈၼၼ်ႈ ႁႂ်ႈၵေႃႈဝႃႈၸွမ်း ႁႂ်ႈယွၼ်းသူး ႁႂ်ႈမူၼ်ႉၶဝ်ႈၵႂႃႇၼႆၶႃႈၼေႃႈ။ ၵူႈၵေႃႉၵေႃႈ ၶႃႈဝႃႈ ၶဝ်ႁဵတ်းသင်ၼႆ ၶဝ်ႈမႃးတေႃႇထႅဝ် ၶဝ်ႈထႅဝ် တေႃႇထႅဝ်ၵၼ်ၼမ်ဝႃႈၼမ်ၶႃႈ။ ၵေႃႈလႄႈမႃးၶဝ်ႈထႅဝ်ၸွမ်းၶဝ်ၶႃႈၼေႃႈ။ ပိူဝ်ႈမႃးတူၺ်းၼႆႉၶႃႈ ၶဝ်ႈထႅဝ်ဢဝ်ႁႂ်ႈမူၼ်ႉ ႁႂ်ႈၵေႃႈပူၼ်ႉဢွၵ်ႇမႃး ၶိုၼ်ႈမႃးတၢင်းၼိူဝ်ၼႆႉၶႃႈ ပီႈၼွင်ႉၼႆႉၶႃႈၼေႃႈ။ မၼ်းၸင်ႇၶဝ်လဵပ်ႈၵျွင်းၶႃႈ ပီႈၼွင်ႉ။ ၵူၺ်းၵႃႈ ႁၢမ်ႈလဵပ်ႈၵႂႃႇတၢင်းတႂ်ႈၽြႃးႁႂ်ႈၼႆၶႃႈၼေႃႈ။ ၼႆႉၶႃႈ ပီႈၼွင်ႉ။ ဢေႃႈၶႃႈ ပုၼ်ႈတႃႇၶလိပ်ႉၼႆႉၵေႃႈ တေမီးမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ သင်ဝႃႈပီႈၼွင်ႉၶႃႈ ၵျိူၵ်ႈၸႂ်မႅၼ်ႈၸႂ်ၼႆ လွင်ႈဢၼ်ၶႃႈႁဝ်းၶႃႈႁဵတ်းၼႆႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၵၼ်ၽွင်ႈၶႃႈ ပီႈၼွင်ႉၼေႃႈ။ ဢေႃႈၶႃႈ ၸွင်ႇၵႆႉၺႃးၵၼ်ထႅင်ႈ ၶလိပ်ႉမႂ်ႇ ၶလိပ်ႉၼႃႈ ၶလိပ်ႉလိုၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။